မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 10 ပီ 2025 မိူဝ်ႈၼႆႉပဵၼ်ဝၼ်းတိတ်ႉၶႃႈ။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၾႆးမႆႈၼႂ်းႁိူဝ်းမိၼ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 10 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈတီႈၼႂ်းႁိူဝ်းမိၼ်ၶႃႈ။ ဢၼ်တီႈမၼ်းမႆႈၼႆႉတႄႉၵေႃႈ ပဵၼ်တီႈဝႆႉၶူဝ်းၶွင် ဢၼ်မီးဝႆႉတၢင်းၼိူဝ်ႁူဝ်ၵူၼ်းၼင်ႈ ၵူၼ်းဢွၵ်ႇၶၢဝ်းတၢင်းၼၼ်ႉၶႃႈၼႃႇၼေႃႈ။ ႁိူဝ်းမိၼ်ဢၼ်ၺႃးၾႆးမႆႈၼႆႉတႄႉၵေႃႈ ပဵၼ် Airbus A321-232 ၶွင်သၢႆၵၢၼ်မိၼ် Air China ၼႆၶႃႈၼေႃႈ ပဵၼ် CA 139 ဝႃႈၼႆၶႃႈ။ ႁိူဝ်းမိၼ်ဢၼ်ၼႆႉတႄႉၵေႃႈၼႆ လုၵ်ႉတီႈဝဵင်းလူင် ႁၢင်ၸူဝ်း မိူင်းၶႄႇသေၵေႃႈ တေဢွၵ်ႇၶၢဝ်းတၢင်းၵႂႃႇတီႈဝဵင်းလူင်ဢိၼ်းၶျွၼ်း မိူင်းၵူဝ်းရီးယႃးၸၢၼ်းၼႆၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈၾႆးမႆႈၼႆႉတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ power bank မီးလွင်ႈၽူင်ႉတႅၵ်ႇၼႆၶႃႈဢေႃႈ ပီႈၼွင်ႉၶႃႈၼႃႇ။ ဢၼ် power bank ၼႆႉၼႆ ၶဝ်ၼႆႉၵေႃႈ ဢဝ်ဝႆႉတီႈၼႂ်း ဢၼ်ထူင်ဢွၵ်ႇၶၢဝ်းတၢင်း ၵပဝ်ႇတိူၼ်းထၢင်း ဢၼ်ဝႃႈၼၼ်ႉၶႃႈၼႃႇ။ ၶဝ် မၼ်းတေပဵၼ်လဵၵ်ႉလဵၵ်ႉဢွၼ်ႇ ႁဵတ်းၸိူင်ႉၼႆၶႃႈၵႂႃႇၼေႃႈ။ ၶဝ်ၼႆႉၵေႃႈ ဢဝ် power bank ၼၼ်ႉ သႂ်ႇဝႆႉတီႈၼႂ်းၼၼ်ႉႁေ ၵမ်းၼႆႉၼႆႉၵေႃႈ ၶဝ်ၵေႃႈဢဝ်ဝႆႉတီႈဢၼ်ၵဵပ်းၶူဝ်းၶွင် တၢင်းၼိူဝ်ႁူဝ်ၵူၼ်းဢွၵ်ႇၶၢဝ်းတၢင်းၼၼ်ႉ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ဢၼ်ပဵၼ်ၽူႈမီးပုၼ်ႈၽွၼ်းၼိူဝ်ႁိူဝ်းမိၼ်ၼႆႉ ၵုမ်းထိင်းၾႆးဝႆႉလႆႈၶႃႈဢေႃႈ။ ႁဵဝ်ႇလႄႈ ၵူၼ်းႁေႃႈႁိူဝ်းမိၼ်ၼႆႉၵေႃႈ လႆႈတႅပ်းတတ်းၸႂ် ပိၼ်ႇသဵၼ်ႈတၢင်းသေ ဢဝ်ႁိူဝ်းမိၼ်ၼႆႉ လူင်းၵိုတ်းၶိုၵ်ႉၶၵ်ႉတီႈ ၵႂၢင်းႁိူဝ်းမိၼ် ၶျဵင်းႁၢႆႉ တီႈမိူင်းၶႄႇၼႆၶႃႈ။ ၼႆႉၵေႃႈ လွတ်ႈၽေးၼႆၶႃႈၼေႃႈ။ ႁိူဝ်းမိၼ်ၵေႃႈ လူင်းၵိုတ်းလႆႈ ၼင်ႇလွတ်ႈၽေးၼႆၼေႃႈ။ ဢမ်ႇမီးၵူၼ်းမၢတ်ႇၸဵပ်းလႄႈ ၵူၼ်းလူႉသဵင်ႈ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ပဵၼ်ၶၢဝ်ႇငၢဝ်းတီႈလိုဝ်းလင်ဝႆႉယူႇ မိူဝ်ႈလဵဝ်ၶႃႈၼေႃႈ ၼွၵ်ႈမိူင်းၼႂ်းမိူင်းၼႆၶႃႈၼႃႇ။ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလေႃႈ ႁိူဝ်းမိၼ် မိၼ်ယူႇၼိူဝ်ၵၢင်ႁၢဝ် ယူႇယူႇ ၾႆးလုၵ်ႉမႆႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၶၢဝ်ႇမွၵ်ႈၵႃႈၼႆႉၵူၺ်းၼႆၼေႃႈ။ ၵမ်းၼႆႉၵေႃႈ တေယွၼ်းမႃး ဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ တေဢုပ်ႇဢူဝ်းၵၼ် ဝႃႈၼင်ႇၼႆၼႆၶႃႈဢေႃႈ။ မိူဝ်ႈလဵဝ် ၶမ်းၸမ် 70 ယဝ်ႉၼေႃႈ။ ဢူဝ်း မႅၼ်ႈယဝ်ႉၶႃႈ ၸမ် 70 ယဝ်ႉၼႆၶႃႈၼေႃႈ ဝႆးၼႃႇၼႆၶႃႈဢေႃႈ။ ၸၢင်ႈလူဝ်ႇၶႅၼ်သၢဝ်ႁဵတ်းသင်ဝႃႈ ၼၼ်ႉယဝ်ႉၶႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ မၢဝ်ႇၶႅၼ်သၢဝ်ၵဝ်ႇၼႆၶႃႈၼႃႇ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇ။ ဢေႃႈၶႃႈ ယိၼ်းလီယိၼ်းၸူမ်းတႄႉတႄႉၶႃႈၼေႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၵၼ်ယူႇတႃႇသေႇၼႆၶႃႈ။ မႃးထႅင်ႈၶႃႈၼေႃႈ။ ၶႄႇၼႆႉတႄႉ ၶဝ်ႁဵတ်းၼႆတိၵ်းၼေႃႈၼႆ။ မိူဝ်ႈလဵဝ် ၶၢဝ်ႇငၢဝ်းလွင်ႈၶႄႇၵေႃႈ ဢွၵ်ႇမႃးၼမ်ၶႃႈၼေႃႈ ပီႈၼွင်ႉၶႃႈ။ ၸိူင်ႉၼင်ႇတီႈႁဝ်းၶႃႈ လႆႈထွမ်ႇၶၢဝ်ႇငၢဝ်းၵႂႃႇၼၼ်ႉယဝ်ႉၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပီႈႁဝ်းၶႃႈ ၺွပ်းလႆႈႁူဝ်ၼႃႈမၼ်းၵေႃႈ လီယဝ်ႉၼေႃႈ။ သႃႇထုၸဝ်ႈဢိူၺ်း ဝႃႈယႃႇပေလႆႈပၼ်တၢင်းတုၵ်ႉၶပိူၼ်ႈထႅင်ႈသေၵမ်းၼႆၶႃႈ။ ၼၼ်ႉယဝ်ႉၶႃႈ။ ၵူၺ်းၵႃႈဝႃႈ ပႆႇၸၢင်ႈၼႅတ်ႈၸူမ်းလႆႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ငိၼ်းဝႃႈတႄႉ မၼ်းမီးပဵၼ်လၢႆၵေႃႉႁဵတ်းၼႆၶႃႈဝႃႈၼႆ။ ၸုမ်းၵျႃႇၽႅၼ်ႇၼႆႉၶႃႈၼႃႇ မီးၼမ်ဝႆႉႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တီႈၶႅမ်ႇပူဝ်းတီးယႃးၼႆႉ လႅပ်ႈပိူၼ်ႈလႅပ်ႈတေထတ်းႁႅင်းယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ႁဝ်းႁွင်ႉမၢၵ်ႇၼမ်ၶႃႈ။ ဢေႃႈ ႁွင်ႉမၢၵ်ႇၼမ်ၼႆၶႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇ ၵျႃႇၽႅၼ်ႇၼႆႉ လီၵူဝ်လီၵၢၵ်ႇတႄႉၼေႃႈၼႆ။ မိူဝ်ႈလဵဝ်ၼႆႉၵေႃႈ မီးယူႇၵူႈတီႈၵူႈတၢင်းယဝ်ႉၼႆၼေႃႈ။ ဢေႃႈ ၼၼ်ႉၼႃႇဝႃႈၼေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ပီႈႁဝ်းၶႃႈတႅမ်ႈမႃး ၾႃႉၸွမ်ႁိူင်းဝႃႈ ဢူဝ်းႁူဝ်း ၸိုဝ်ႈပိူၼ်ႈၶႅမ်ႉယဝ်ႉၼေႃႈ။ ၽၵ်းၶဵဝ်ၼႆႉ သင်ၶႂ်ႈဝႆႉၼႂ်းတူႈ ၸိုင်ဝႃႈ တေလႆႈဢဝ် ဢၼ်ပဵၼ်လိၵ်ႈၽိုၼ်ၶၢဝ်ႇသေ ႁေႃႇဝႆႉၶႃႈ။ မၼ်းတေဢမ်ႇလိူင်ဢမ်ႇၼဝ်ႈ တေၶၢမ်ႇႁိုင်ၶႃႈ။ ၶေႃႈထီႉသၢမ်ၼၼ်ႉ တၢင်းၵိၼ်ဢၼ်ၶႅင်သေ ပဵၼ်ၼမ်ႉၶႅင်ဝႆႉၼၼ်ႉ ဢမ်ႇထုၵ်ႇလီဢဝ်မႃးၸႄႈၼမ်ႉၵမ်းလဵဝ်။ လွင်ႈယႂ်ႇသုတ်းၼႆႉ ၼိူဝ်ႉၵႆႇထၢတ်ႈၽီသီႇ ၶႆႇၵႆႇတႄႉၵေႃႈၼႆၼေႃႈ ဢမ်ႇထုၵ်ႇလီလၢင်ႉၼမ်ႉၶႃႈ။ ပေႃးလၢင်ႉယဝ်ႉၼႆၵေႃႈ တေလႆႈၸႂ်ႉၵမ်းလဵဝ်ၶႃႈဢေႃႈ။ ယွၼ်ႉပိူၵ်ႇၶွၵ်ႇၶႆႇၵႆႇၼႆႉ မၼ်းပဵၼ်ႁူးလဵၵ်ႉလဵၵ်ႉဢွၼ်ႇ တီႈဢဝ်တႃတူၺ်းဢမ်ႇႁၼ်လႆႈလႄႈ သင်ဝႃႈသုၵ်ႈၼမ်ႉၼႆၸိုင် ၼမ်ႉၶဝ်ႈၼႂ်းမၼ်းသေ မၼ်းတေၸဵဝ်းၼဝ်ႈၶႃႈ။ ၶွင်ၵိၼ်ဢၼ်တိုၵ်ႉမႆႈႁႅင်း တိုၵ်ႉဢွၵ်ႇၵႂၢၼ်းၼၼ်ႉ သင်ဢဝ်ဝႆႉၼႂ်းတူႈယဵၼ် မၼ်းတေၸၢင်ႈႁဵတ်းႁႂ်ႈ ၶိူင်ႈႁဵတ်းၵၢၼ်တူႈယဵၼ်ႁဝ်းၼႆႉ ၵွႆငၢႆႈၼႆဢေႃႈ။ ဢၼ်ၼႆႉပဵၼ်ဢၼ်ယၢမ်ႈႁဵၼ်းႁူႉမႃးၶႃႈ။ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းယႂ်ႇၼမ်တႄႉတႄႉၶႃႈၼႃႇ တီႈဢၼ်ၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် တၢင်းႁူႉတၢင်းႁၼ် ၵဵဝ်ႇလူၺ်ႈလွင်ႈၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ႁဝ်းၼႆႉၵေႃႈ မၼ်းၵေႃႈလမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉၶႃႈၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ ဢုပ်ႇဢူဝ်းၵၼ်လႆႈၼႆၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈ မၢင်ၵေႃႉၵေႃႈ တေလိုဝ်ႈၵၢၼ်လိုဝ်ႈငၢၼ်းၵၼ်ၼႆၶႃႈၼေႃႈ မၢင်ၵေႃႉၵေႃႈတေဢမ်ႇလႆႈလိုဝ်ႈၵၢၼ်ၼႆၶႃႈၼေႃႈ။ မႃးထႅင်ႈၶႃႈၼေႃႈ ဢလူဝ်းၼေႃႈ ပႆႇလၢပ်ႇသမ်ႉဝႃႈၼႃႇ ၼၢင်းယိင်းမၢင်ၵေႃႉၼႆႉၶႃႈဝႃႈၼေႃႈ ၶဝ်လၢတ်ႈဝႃႈ ဢၼ်ပိူၼ်ႈမႃးလႅၼ်ၶဝ်တႄႉၵေႃႈ ၶဝ်လၢပ်ႇယဝ်ႉ လွင်ႈဝႃႈၶႂ်ႈတႄႇၼႃႈႁိူၼ်းၸွမ်းၵူၼ်းၼွၵ်ႈမိူင်း ၼၼ်ႉတႄႉၵေႃႈ ဢမ်ႇပႆႇလၢပ်ႇ ဝႃႈၼႆ ၼႆဝႃႈၼႆၼႃႇ ပီႈၼွင်ႉႁဝ်း။ မႂ်ႇသုင်ၶႃႈ မႃးထႅင်ႈၶႃႈ။ ၶႂ်ႈယွၼ်းတၢင်းၸွႆႈထႅမ်ၶႃႈ ပီႈသၢႆမွၵ်ႇႁွမ်ဝႃႈ ၶႂ်ႈယွၼ်းတၢင်းၸွႆႈထႅမ် လွင်ႈသင်ၸိူင်ႉႁိုဝ်ႁူႉၶႃႈၼေႃႈ တႅမ်ႈမႃးလႆႈၶႃႈၼႃႇ။ ပေႃးဝႃႈတႅမ်ႈလႆႈ ၵူၼ်းတင်းၼမ်ႁၼ်လႆႈၼႆၵေႃႈ တႅမ်ႈမႃးလႆႈတီႈၼႂ်းၶွမ်းမႅၼ်ႉဢၼ်ၼႆႉ။ သင်ၸိူင်ႉၼင်ႇဝႃႈ ၶႂ်ႈတႅမ်ႈမိူၼ်ၼင်ႇဝႃႈ ပဵၼ်သုၼ်ႇတူဝ်ၼႆၵေႃႈ သူင်ႇၶေႃႈၵႂၢမ်းမႃးၸူးၶႃႈလႆႈတီႈ ႁိူၼ်းသီၾႃႉၼေႃႈ ႁိူၼ်းသီၾႃႉလႆႈၼႆၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ပေႃးဝႃႈပီႈၼွင်ႉၶႃႈ ၶဝ်ႈၵႂႃႇတီႈႁိူၼ်းသီၾႃႉယဝ်ႉ မၢင်ၵေႃႉၵေႃႈဝႃႈ ႁဵတ်းသင်လႄႈႁဝ်းဢမ်ႇႁၼ်တီႈသူင်ႇၶေႃႈၵႂၢမ်းၼႆ ပီႈၼွင်ႉၶႃႈ ၾၢင်ႉတူၺ်း မၼ်းတေမီးၶိတ်ႇသၢမ်ၶိတ်ႇၼၼ်ႉၸႂ်ႈႁႃႉ။ ပီႈၼွင်ႉၶႃႈ ၵႂႃႇတဵၵ်းတီႈၶိတ်ႇသၢမ်ၶိတ်ႇၼၼ်ႉၼႆ မၼ်းတေမီးတီႈသူင်ႇၶေႃႈၵႂၢမ်း ႁဵတ်းၸိူင်ႉၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃး ထၢင်ႇယႂ်ႇထၢင်ႇလူင် ၸၢင်ႈၶေးႁႃး မႅၼ်ႈယဝ်ႉၶႃႈၼေႃႈ။ သဵင်ႈငိုၼ်းၵႂႃႇပဵၼ်သႅၼ်ပၢႆဝႃႈၼၼ် ဢလူဝ်း သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ၼႆၶႃႈၼေႃႈ။ မႃးထႅင်ႈၶႃႈ ၸႃႇၽႅၼ်ႇၼႆႉ ႁဵတ်းၵူႈလွင်ႈယဝ်ႉ ၼၼ်ႉယဝ်ႉၶႃႈ လီၵူဝ်လီတၵ်ႉ လီၵူဝ်လီၵႃႈၶႃႈၼေႃႈ။ မၼ်းလၢႆးလႅၼ်ၶဝ်ၼႆႉၵေႃႈ မၼ်းမီးၸေးမႃးတိၵ်းတိၵ်းယဝ်ႉၼႆၶႃႈ။ ဢဝ်ၼင်ႇႁိုဝ်ၶဝ်တေပေႃး တေလႅၼ်လႆႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈလၢႆးၼႆႉ ပိူၼ်ႈလႅပ်ႈတေႁူႉယဝ်ႉႁေၼႆ ၶဝ်ၵေႃႈဢဝ်ထႅင်ႈလၢႆးၼိုင်ႈ ဢၼ်ပိူၼ်ႈဢမ်ႇပႆႇႁူႉတၼ်းႁေၵေႃႈ ၼင်ႇႁိုဝ်တေလႅၼ်ပိူၼ်ႈလႆႈထႅင်ႈႁေၼႆၼၼ်ႉၼႃႇၼေႃႈ။ မႃးထႅင်ႈၶႃႈ လၢႆႉသူတ်းၼမ်ၼမ်ၶႃႈလႄႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ပေႃးဝႃႈၵၢင်ၶမ်ႈမႃးၼေႃႈ ၵေႃႈတေပဵၼ်ၶၢဝ်းယၢမ်းမွၵ်ႈ 8 မူင်းၸိူင်ႉၼႆၼေႃႈ မိူင်းႁဝ်းၼႆႉၼႃႇ 8 မူင်း 8 မူင်းပၢႆၸိူင်ႉၼႆၶႃႈ။ ၵေႃႈၵႆႉလၢႆႉတီႈႁိူၼ်းသီလမ်ၼႆၶႃႈၼေႃႈ။ ဝူင်ႈဝၢင်းၼႆႉ ၵေႃႈတိုၵ်ႉတႄႇလၢႆႉမႃး 2 3 4 ဝၼ်း မွၵ်ႈၵႃႈၼႆႉၶႃႈဢေႃႈၼႃႇ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ဢမ်ႇထွမ်ႇၶၢဝ်ႇလႄႈ ထုၵ်ႇၺႃးလႅၼ်ၵႂႃႇယဝ်ႉၼႆၼေႃႈ။ ပဵၼ်လႆႈၶႃႈ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇငၢဝ်းၼႆႉ ဢမ်ႇဝႃႈတေပဵၼ်ၶၢဝ်ႇၼွၵ်ႈမိူင်းၼႂ်းမိူင်းၶႃႈၼေႃႈ မၼ်းတေႁဵတ်းႁႂ်ႈႁဝ်းၶႃႈႁူႉၶၢဝ်ႇၵူၺ်းဢမ်ႇၵႃး ႁဵတ်းႁႂ်ႈႁဝ်းၶႃႈၼၼ်ႉ ႁူႉၶိုတ်းတၼ်းငဝ်းလၢႆးၵူႈမိူဝ်ႈဝၼ်း ပဵၼ်ႁိုဝ်ပႃးထႅင်ႈလူးၵွၼ်ႇ ႁဵတ်းႁႂ်ႈႁဝ်းႁူႉၶိုတ်းတၼ်းပိူၼ်ႈႁေၵေႃႈ ဢမ်ႇၺႃးလႅၼ်ၼႆၶႃႈၼေႃႈ။ မႃးထႅင်ႈၶႃႈၼေႃႈ တေလႆႈႁဵတ်းႁိုဝ်ဝႆႉလီၶႃႈ မူ ယွၼ်းထၢမ်ၽွင်ႈၶႃႈ။ တေလႆႈႁဵတ်းႁိုဝ်ဝႆႉလီၶႃႈ မူ ၼႆႁႃႉ။ မူႁႃႉ တၢင်းႁၼ်ထိုင်ၶႃႈတႄႉၶႃႈၼေႃႈ ပေႃးဝႃႈပဵၼ်မူၼႆၵေႃႈ ဝႆႉၼႂ်းၶျွင်ႈၾရိတ်ႉ ၶျွင်ႈၶႅင်မၼ်းၼၼ်ႉလီဢေႃႈ။ ပေႃးဝႃႈၸိူင်ႉဝႃႈပဵၼ်မူမၵ်းတီႈပီႈၼွင်ႉၶႃႈ သႂ်ႇၵိူဝ်ၽွင်ဝၢၼ်ႁေၵေႃႈ ႁႂ်ႈမၼ်းၼုမ်ႇမၼ်းႁၢင်ႈလီၼႆတႄႉၵေႃႈ ပေႃးဝႃႈဢၼ်ၶူၼ်းၶဝ်ႈၵၼ်ယဝ်ႉႁဵတ်းၼႆၼေႃႈ ပီႈၼွင်ႉႁဝ်းၶႃႈၵေႃႈ သႂ်ႇဢႅပ်ႇႁေဝႆႉႁဵတ်းၼႆၵေႃႈလႆႈယူႇၶႃႈၼႃႇ။ သႂ်ႇဢႅပ်ႇႁေၵေႃႈ ဝႆႉတီႈၼႂ်းတူႈယဵၼ်ႁဵတ်းၼႆၶႃႈၼေႃႈ သဵင်မၼ်းၵေႃႈတေဢမ်ႇဢွၵ်ႇႁဵတ်းၼႆၶႃႈဢေႃႈ။ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ႁူမ်ၸူမ်းၸွမ်းတႄႉတႄႉ ႁူမ်ၸူမ်းၸွမ်းတႄႉတႄႉဝႃႈ။ မႅၼ်ႈယဝ်ႉလႄႈၼေႃႈ ပီႈၼွင်ႉၸိူဝ်ႉၶိူဝ်း။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ ပေႃႈထဝ်ႈဢၼ်ထုၵ်ႇၺႃးပွႆႇၽႃႈပႅတ်ႈၼၼ်ႉၼႆ ႁဝ်းၵေႃႈဢမ်ႇႁူႉၶႃႈၼေႃႈ ဝႃႈလွင်ႈၼႂ်းၼႃႈႁေႃတေႃႇႁိူၼ်းပိူၼ်ႈၼႆႉ ပဵၼ်ႁိုဝ်ပဵၼ်ႁႃၽွင်ႈၼၼ်ႉၶႃႈၼႃႇ။ လုၵ်ႈမေးၵေႃႈ ဢဝ်ၵႂႃႇပွႆႇပႅတ်ႈၸွမ်းတၢင်း ပီႈၼွင်ႉၵေႃႈဢမ်ႇႁပ်ႉတွၼ်ႈ ႁဵတ်းၼႆၶႃႈဝႃႈၼႆ။ ၵူၼ်းလႅၼ်ပိူၼ်ႈၼႆႉ လီၵူဝ်ၼႃႇၼေႃႈ ၼႆ ၸႂ်ႈယဝ်ႉၶႃႈ။ ၵူၼ်းလႅၼ်ၼႆႉ လီၵူဝ်ၼႃႇၶႃႈၼေႃႈ။ ၵွပ်ႈၼၼ်လႄႈ သတိၼႃႇ ႁႂ်ႈတေဢမ်ႇၺႃးလႅၼ်ၼႆၶႃႈ။ ဢၼ်ၵူၼ်းထဝ်ႈလၢတ်ႈဝႆႉဝႃႈ ၵမ်ႇၽႃႇတေလူင်လုၵွႆ ဢၼ်ဝႃႈၼၼ်ႉ တေထိုင်မႃးတႄႉယဝ်ႉႁိုဝ် ဝႃႈသိၼ်ထမ်းၵူၺ်း ဢၼ်မၼ်ႈၵိုမ်းၼႆႉ မၢင်ပွၵ်ႈၵေႃႈ သမ်ႉပေႃးၶႂ်ႈဝႃႈၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းမႃးတူၺ်း ၽေးသၽႃႇဝ ၽေးၾႃႉၽႃႇႁၢင်ႈၸိူင်ႉၼႆၵေႃႈ ႁၢဝ်ႈၶႅမ်ႉမႃးတိၵ်းတိၵ်းယဝ်ႉၼႆၶႃႈၼေႃႈ။ မႃးထႅင်ႈၶႃႈ ငူဝ်းသမ်ႉပေႃးလူႉသဵင်ႈလီၽၢၼ်ၼႃႇ ၵတ်ႉၵႃႈငူဝ်းဢမ်ႇၶူပ်းလိၼ်ႉမၼ်းလႃႈၼႆ ၼၼ်ႉယဝ်ႉဢႃႈၶႃႈ။ ႁဝ်းၼႆႉၵေႃႈ ယင်းတိုၵ်ႉဝႃႈလီဢၢမ်းၼႃႇ လုၵ်ႈဢွၼ်ႇ 2 ၶူပ်ႇၵူၺ်းၼႆၶႃႈၼေႃႈ။ လုၵ်ႈဢွၼ်ႇ 2 ၶူပ်ႇၵူၺ်း ပေႉမႃးၵႅၼ်ႇၶႅင်ၼႆၼေႃႈ။ ၸွမ်းၼင်ႇဢၼ်ပေႃႈထဝ်ႈမႄႈၵႄႇႁဝ်းပိူၼ်ႈၵႆႉဝႃႈၶႃႈၼေႃႈ လုၵ်ႈဢွၼ်ႇၼႆႉၶဝ် လုၵ်ႈဢွၼ်ႇၼႆႉမီးပေႃႈၽၢၼ်ႇမႄႈၽၢၼ်ႇတူၺ်း ဢၼ်ဝႃႈတေပဵၼ်ဢၼ်တီႈႁိုဝ်ၵေႃႈဢမ်ႇႁူႉၼေႃႈ။ မၢင်ပွၵ်ႈၼႆႉၵေႃႈ လၵ်ႉလွမ်လီဢၢမ်းဝႆႉယူႇႁင်းၵူၺ်းၼႆၶႃႈၼေႃႈ။ သမ်ႉပဵၼ်ႁၢင်ႈႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။